ပီႈၼွင်ႉၽွင်း ၶႅမ်ႉမႃး ၼႆႉမႃးလီလႄႈၼႃႇ။ ပီႈၼွင်ႉၶဝ်မႃးလီၼႆႉ ပီႈၼွင်ႉၶဝ်ၼႃႇ။ ရဝၢင်းၶႃႈၼႃႈ ပီႈၼွင်ႉတႆးၼႃႈ။ ဢဝ် ဢၼ်ၼၼ်ႉ ဢမ်ႇလႆႈၶႃႈၼႆႉၼႃႈ၊ ပေႃးဢမ်ႇႁဵတ်းလီလီၵေႃႈ လူမ်တူၵ်းၶႃႈၶႃႈၼႆႉ။ ပိၼ်ႇၼႃႇ ၶႅမ်ႉၶႃႈ ၶႅမ်ႉၶႃႈ ၶႅမ်ႉၶႃႈ။ ဢိူဝ်ႈ ပႆၵႂႃႇမူတ်းလႄႈၶႃႈ ပႆၵႂႃႇမူတ်း။ ဢိူဝ်ႈ ယဵပ်ႇၼိူဝ်ၵၼ်။ ႁႄႇလူဝ်ႇ သဝၢတ်ႇတီႇၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႃႈၵေႃႈ တေဢွၼ်ပီႈၼွင်ႉၶဝ် မႃးလဵပ်ႈတူၺ်းတီႈ ၼွင်မူၼႆႉၶႃႈၼေႃႈ၊ ၼွင်မူ ၵဵင်းသႅၼ် တၢင်းမိူင်းထႆးၼႆႉၶႃႈၼေႃႈ။ วันนี้ก็จะพาทุกท่านมาดูที่เวียงหนองหล่ม หนองวัว ที่เชียงแสนนะครับ นี่ เดี๋ยวเราจะไปดูด้วยกัน โอเค ထၢႆႇၶႅပ်းၶႅပ်း ယႃႇၵႃႈ ထၢႆႇၶႅပ်းၶႅပ်းၼႆႉ။ ၸုၵ်းဢႃႈ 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 ၸုၵ်းဢႃႈ။ ဢိူဝ်ႈ ၼၼ်ႉၼေႃႈ။ ပဵၼ်ႁိုဝ်ၼႃႇ။ ဢလူဝ်း ယုမ်ႇမီးၼေႃႈ။ ယႃႇပေတႆႇၵႂႃႇ ယႃႇပေတႆႇၵႂႃႇ ပေႃးဢိုၼ်ႇၼႆႉ မၼ်းပေႃးၸူမ်ၶၢမ်ႈၶၢမ်ႈလွင်ႈ။ ၽၢပ်ႈ ထၢႆႇၽၢပ်ႈ။ ဢိူဝ်ႈ ဢဝ်ၵွင်ႈၸွပ်ႇသႂ်ႇၵၼ်ၸိူင်ႉၼႆ ထၢႆႇတူဝ်လဵဝ်ၼႃႇ။ ၼႆႉဢေႃႈ တူၼ်ႈၵၼ် မႂ်ႇ 3။ ပီႈၼွင်ႉၽွင်း ၶႅမ်ႉမႃး ၼႆႉမႃးလီၼႆႉၼႃႇ။ ပီႈၼွင်ႉၶဝ်မႃးလီၼႆႉ ပီႈၼွင်ႉၶဝ်ၼႃႇ။ ရဝၢင်းၶႃႈၼႃႈ ပီႈၼွင်ႉတႆးၼႃႈ။ ဢဝ် ဢၼ်ၼၼ်ႉ ဢမ်ႇလႆႈၶႃႈၼႆႉၼႃႇ၊ ပေႃးဢမ်ႇႁဵတ်းလီလီၵေႃႈ လူမ်တူၵ်းၶႃႈၶႃႈၼႆႉ။ ပိၼ်ႇၼႃႇ ၶႅမ်ႉၶႃႈ ၶႅမ်ႉၶႃႈ ၶႅမ်ႉၶႃႈ။ ဢိူဝ်ႈ ပႆၵႂႃႇမူတ်းလႄႈၶႃႈ ပႆၵႂႃႇမူတ်း။ ဢိူဝ်ႈ ယဵပ်ႇၼိူဝ် ၵၼ် ၼၼ်ႉၵေႃႈၶႃႈ ပၼ်ၼၼ် ၼၼ်ႉၵေႃႈ ပၼ်ၼၼ် ၼၼ်ႉၵေႃႈ ပၼ်ၼၼ်။ ဢလူဝ်း မိူဝ်ႈၼႆႉမႃးလဵပ်ႈတီႈလႂ်ၼႃႇ၊ မိူဝ်ႈၼႆႉမႃးတီႈလႂ်မႃးၼႃႇ။ ႁႃး ဢိူဝ်ႈ မီးၽႂ်မႃးၶဝ်ႈၸွမ်းႁဝ်းၼႃႇ။ ၼႆႉၵေႃႈပဵၼ်ၼွင်မူၼႆႉၶႃႈ ၼွင်မူ ၼွင်မူ။ ၶႂ်ႈမႃးလဵပ်ႈ မႃးလဵပ်ႈလႆႈၶႃႈၼေႃႈ။ อันนี้ก็เป็นหนองวัวเชียงแสนนะครับ ใครอยากจะมาก็มาเที่ยวได้นะ จะเป็นทางที่เวียงหนองหล่มเชียงแสน มันก็จะไม่ไกลเนาะ ไม่รู้ မီးၵူၼ်းၼႆႉၼႄႇ။ อันนี้ก็เปิ้นกำลังสร้างใหม่ ทางนี้ก็จะเป็นร้านกาแฟ ทางนู้นก็จะเป็นหนองวัว เปิ้นเขาให้ถ่ายรูปถ่ายภาพได้นะ တၢင်းပုၼ်ႉၵေႃႈ ပဵၼ်တီႈပိူၼ်ႈထၢႆႇၶႅပ်းႁၢင်ႈၼႃႇၶႃႈၼေႃႈ။ ပေႃးမႃးလဵဝ် မႃးထၢႆႇၶႅပ်းႁၢင်ႈၵၼ်လႆႈၼႃႇၶႃႈၼေႃႈ။ မႃးၶီႇၼိူဝ် မၼ်းၶီႇမႃး မၼ်းပိၼ်ႈၶႃႈ မၼ်းၶီႇၼိူဝ် ၶီႇၼိူဝ်မၢၵ်ႇမူဝ်းၶႃႈၼေႃႈ။ ၼၼ်ႉၼႃႇ မၼ်းၼႆႉၶႃႈ တၢင်းတႂ်ႈ ၼၼ်ႉၼႃႇ တၢင်းပုၼ်ႉၵေႃႈ ပိူၼ်ႈတိုၵ်ႉႁဵတ်းမႂ်ႇၼႃႇ တၢင်းပုၼ်ႉ ၼၼ်ႉၼႃႇ တၢင်းၼႂ်းပုၼ်ႉ ပိူၼ်ႈတိုၵ်ႉ မၼ်းၼႆႉၶႃႈ မၼ်းၼႆႉ ပိူၼ်ႈတိုၵ်ႉသၢင်ႈမႂ်ႇ လဵဝ်တႄႉ ပိူၼ်ႈတိုၵ်ႉသၢင်ႈၵၼ်ၼႃႇၶႃႈ။ ပေႃးပိူၼ်ႈသၢင်ႈယဝ်ႉတႄႉ ၵူၼ်းတေၵိုၼ်းၼႃႇ မိူဝ်ႈလဵဝ် ၵူၼ်းၵိုၼ်းၼႃႇၶႃႈၼႃႇ ၼႃႇၶႃႈ။ ပေႃးၶႂ်ႈမႃးလဵပ်ႈ မႃးလဵပ်ႈလႆႈၶႃႈ။ ၵူၼ်းၵိုၼ်း 10 ၵေႃႉမီး ၵူၼ်းၵိုၼ်း။ ဢူဝ်ႈ ၼမ်ၼႃႇ။ မိူဝ်ႈလဵဝ်ၼႆႉ ႁၢမ်းလႅတ်ႇမႆႈၽွင်ႈၼႃႇၶႃႈၼေႃႈ။ ၾႆးၽုင်ၵေႃႈ လိူတ်ႇၼႃႇဢိတ်း တေၵိုၼ်းလိုၼ်းၶႃႈၼေႃႈ။ ပေႃးမီးၵေႃႈ တေထႅမ်ၵႂႃႇထႅင်ႈၼႃႇၶႃႈ။ ဢဝ်လူဝ်ႇလူဝ်ႇ ၼမ်ႉႁိုဝ်ထူဝ်ႈၼႃႇၶႃႈၼေႃႈ။ ႁႃၼႆႉ ဢႅမ်ႇ ဢႅမ်ႇ။ ဢေႃႈ ၼႆႉဢႃႈ ၼွင်ႉၼႆႉပိူၼ်ႈၼႆႉၶႃႈၼေႃႈ။ ဢၼ်ၼႆႉ ၸုမ်းၼႆႉ ပိူၼ်ႈတိုၵ်ႉႁဵတ်းၼႆႉၶႃႈ၊ ပိူၼ်ႈတိုၵ်ႉႁဵတ်းမႂ်ႇမႂ်ႇၶႃႈ၊ ပိူၼ်ႈတိုၵ်ႉတႄႇၸႃႉ ၶိုင်သၢင်ႈ ၶိုင်ပွင်သၢင်ႈၼႆႉၶႃႈၼေႃႈ။ อันนี้ก็เขากำลังจะแปลงนะครับ จะเป็นกำลังจะแปลงที่พักที่อะไรนั่นแหละ ที่พักนักท่องเที่ยวนั่นแหละ เดี๋ยวก็มาเที่ยวกันได้นะครับเนาะ นี่ ทางนี้ก็จะเป็น นี่ เขากำลังแปลงกัน ใหม่ๆ สดๆ นะครับ นี่ อันนี้ก็จะเป็นร้านกาแฟที่เรานั่งเมื่อกี้นั่นแหละนะ นั่นแหละ นะครับ หนองหมูนะครับเนาะ หนองหมอกหมู หนองหลวมนะครับเนาะ หนองหลวม หนองหมูมีไม้นะครับเนาะ หนองหมูมีไม้นะครับ นะครับ อันนี้ก็จะเป็นเวงหนองหลวม หนองหลวมแม่ไม้นั่นแหละเนาะ หนองแม่ไม้ อ๋อ แม่นละ แม่นละ หนองแม่ไม้ ถ้าไม่มีอะไรก็เดี๋ยวจะขอลาตรงนี้ก่อนนะครับ ဢမ်ႇမီးသင် ႁဝ်းၶႃႈတေ ၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ ၸင်ႇႁႂ်ႈထူပ်းၵၼ်မႂ်ႇထႅင်ႈၶႃႈ။ မႂ်ႇသုင်ၶႃႈ။ สวัสดีครับ